မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 16 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းတၢင်းပွတ်းတွၼ်ႈလႅၼ်လိၼ် ပၢင်တိုၵ်းပဵၼ်ထႅင်ႈယဝ်ႉၼႆၶႃႈ။ ဢေႃႈ ပၢင်တိုၵ်းပွၵ်ႈၵမ်းၼႆႉတႄႉၵေႃႈ ႁႅင်းဝႆႉၼႆၶႃႈ။ လႆႈႁူႉဝႃႈ မၢၵ်ႇၵွင်ႈၼႆႉ ၵႂႃႇတူၵ်းႁိမ်းတီႈလိုဝ်ႈၶွင်ၵူၼ်းၶႄႇတၢင်းပွတ်းတွၼ်ႈၼၼ်ႉ ပေႃးယဝ်ႉၵေႃႈ မၢၵ်ႇၵွင်ႈလႄႈ ၸၢၵ်ႇမၢၵ်ႇၵွင်ႈၼႆႉ တူၵ်းမႃးတၢင်းၾင်ႇမိူင်းထႆးပႃးၼႆဢေႃႈ။ လိူဝ်သေၼၼ်ႉၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈ။ တွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်း။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈၼေႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 4 ပီ 2026 မိူဝ်ႈဝႃးၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဝၢႆးလင်သေ ၸတ်းႁဵတ်းပၢင်ပွႆးသွၼ်းၼမ်ႉသၢင်းၵျၢၼ်ႇ တၢင်းၾင်ႇမိူင်းႁူမ်ႈတုမ်ယဝ်ႉၵႂႃႇယဝ်ႉၼၼ်ႉၼႆၶႃႈၼႃႇ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉၼႆၵေႃႈ လႆႈတႄႇပၢင်တိုၵ်းၶႃႈ။ မီးလွင်ႈပိုတ်ႇတိုၵ်းသႂ်ႇတီႈ တပ်ႉပၢင်သဝ်းၶွင်တပ်ႉသိုၵ်းယၢင်းၽိူၵ်ႇ KNU တီႈႁိမ်းႁွမ်းဝၢၼ်ႈမိၼ်းလႃးပၢၼ်ႇ ဢၼ်တေႃႇၼႃႈၵၼ်တင်း ဝၢၼ်ႈႁူၺ်ႈမႁႃႇဝူင်း ဢိူင်ႇမႁႃႇဝၼ်း ၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇၼႆဢေႃႈ။ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ လႆႈဢဝ်တင်းၵွင်ႈလူင်ၼႆၶႃႈၼႃႇ ယိုဝ်းသႂ်ႇတပ်ႉပၢင်သဝ်းၶွင်ယၢင်းၽိူၵ်ႇ KNU ၶႃႈ။ လႆႈႁူႉဝႃႈ မၢၵ်ႇၵွင်ႈၼႆၶႃႈၼႃႇ ၵႂႃႇတူၵ်းႁိမ်းႁွမ်းတီႈလိုဝ်ႈၶွင်ၵူၼ်းၶႄႇ ဢၼ်ၵႂႃႇပိုတ်ႇ ပွၼ်ႇၵႃႇသီႇၼူဝ်ႇဝႆႉယူႇတၢင်းပွတ်းတွၼ်ႈၼၼ်ႉၼႆဢေႃႈ။ ဢိင်ၼိူဝ်တင်းသွင်ၾၢႆႇ မီးလွင်ႈပိုတ်ႇတိုၵ်းၵၼ်ႁႅင်း ႁဵတ်းၸိူင်ႉၼႆႁေလႄႈ လႆႈႁူႉဝႃႈ မၢၵ်ႇၵွင်ႈလႄႈတင်းၸၢၵ်ႇမၢၵ်ႇၵွင်ႈၼႆႉၶႃႈ တူၵ်းမႃးတၢင်းၾၢႆႇမိူင်းထႆး။ ၵူၺ်းၵႃႈဝႃႈ မၼ်းတူၵ်းတီႈႁိမ်းႁွမ်း ႁိမ်းၾင်ႇမႄႈၼမ်ႉမႆးၼႆသေလႄႈ မၼ်းၵေႃႈမီးလွင်ႈတိုၵ်ႉၶိုၵ်ႉဢီႈသင်ၼႆၶႃႈဢေႃႈ။ တၢင်းၾၢႆႇသိုၵ်းထႆး ပလိၵ်ႈလႄႈ ၾၢႆႇၵဵဝ်ႇၶွင်ႈၶဝ်ၼႆၵေႃႈ ပၵ်းတႃပႂ်ႉတူၺ်းယူႇတႃႇသေႇၵူႈၶၢဝ်းယၢမ်း ပိူဝ်ႈတႃႇၵႅတ်ႇၵင်ႈလွင်ႈႁူမ်ႇလူမ်ႈ လွင်ႈလွတ်ႈၽေးပၼ်ၵူၼ်းဝၢၼ်ႈၵူၼ်းမိူင်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၶႃႈ။ ပီႈၼွင်ႉၶႃႈ မၢင်ၸိူဝ်းၵေႃႈ ႁၢင်ႈႁႅၼ်းတီႈတေႁဵတ်းၵၢၼ်ႁဵတ်းငၢၼ်းၶိုၼ်းယဝ်ႉၶႃႈၼေႃႈ။ ဝၢႆးလင်သေ လိုဝ်ႈႁိူဝ်ႉၶၢဝ်းသွၼ်းၼမ်ႉၵႂႃႇလၢႆမိုဝ်ႉလၢႆဝၼ်းၼႆၶႃႈ။ မၢင်ၸိူဝ်းၵေႃႈ မိူဝ်ႈၽွင်းဝၼ်းထီႉ 13 14 15 ၼၼ်ႉ ၵႂႃႇလႄႇၸွမ်းဢူၺ်းၵေႃႉဢူၺ်းသေႇၶႃႈၼေႃႈ။ ၵႂႃႇထူပ်းၵေႃႉႁၵ်ႉၵေႃႉပႅင်း မိူဝ်ႈလဵဝ်သမ်ႉၼႆ လႆႈၽၢတ်ႇၵၼ်သေၵေႃႈ တႄႇႁဵတ်းၵၢၼ်ၶိုၼ်းယဝ်ႉ။ မၢင်ၸိူဝ်းၵေႃႈ တေငဝ်ဝႆႉယူႇ မၢင်ၸိူဝ်းၵေႃႈ ပွၵ်ႈႁေႃပွၵ်ႈႁိူၼ်းသေၵေႃႈ ပွၵ်ႈမႃးၶိုၼ်းတီႈႁဵတ်းၵၢၼ်ၼႆ ၸိူင်ႉၼႆၶႃႈၼေႃႈ။ ၵေႃႈပၼ်ႁႅင်းၸႂ်ၵူႈၵေႃႉၼႆၶႃႈၼႃႇ။ ၵေႃႈသိုပ်ႇတေႃႇသူႈၵႂႃႇထႅင်ႈ။ မိူဝ်ႈလဵဝ်ၼႆႉတႄႉၵေႃႈ ၽူႈလႂ်ၽႂ် မီးၵၢၼ်မီးငၢၼ်းႁဵတ်းၼႆၵေႃႈ သွၼ်ဝႃႈပဵၼ်ၵူၼ်းၵၢမ်ႇလီယဝ်ႉၼႆၶႃႈၼေႃႈ။ သိုပ်ႇတေႃႇသူႈၵႂႃႇထႅင်ႈၼႆၶႃႈၼႃႇ။ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉၵၼ်မႃးလႆႈၼႆၶႃႈၼေႃႈ။ ပီႈႁဝ်းၶႃႈၵေႃႉၼိုင်ႈတႅမ်ႈမႃး တႆးႁဝ်းၼႆႉ ဢမ်ႇႁူႉၵၢၼ်မိူင်း ဢမ်ႇႁူႉၸၵ်းၵႃႈၶၼ်မိူင်းတႆးလႄႈ ၸင်ႇဝႃႈဢဝ်ငိုၼ်းႁဵတ်းပွႆး မူတ်းငိုၼ်းၵႂႃႇလၢႆလၢႆၼႆၶႃႈဝႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈပွႆးၶႃႈၼေႃႈ တီႈမိူင်းပိူၼ်ႈ တီႈၼွၵ်ႈမိူင်းၶႃႈၼေႃႈ ပႃးၸဵမ်မိူင်းထႆးၼႆႉ ပေႃးဝႃႈႁဝ်းၶႃႈတူၺ်းပိူၼ်ႈႁဵတ်းၼႆတႄႉၼႆ မိူၼ်ၼင်ႇပွႆးသွၼ်းၼမ်ႉသၢင်းၵျၢၼ်ႇ တီႈပူၼ်ႉမႃးၼႆႉၶႃႈၼႃႇ ၵူၼ်းဝၢၼ်ႈၵူၼ်းမိူင်းၶဝ်ၼႆႉ ပိူၼ်ႈဢွၼ်ၵၼ်ၸူမ်းသိူဝ်းပေႇၸႂ်ၶႃႈ တီႈဢၼ်လူင်ပွင်ၸိုင်ႈၶႃႈၼေႃႈ ပိူၼ်ႈၸတ်း လူင်ပွင်ၸိုင်ႈၵေႃႈလႄႈသင်ၼေႃႈ ဢၼ်ပဵၼ်ၽူႈၵဵဝ်ႇၶွင်ႈၶဝ်ၼၼ်ႉၶႃႈၼႃႇၼေႃႈ တီႈဢၼ်ပိူၼ်ႈလႆႈၸတ်းႁဵတ်းပၢင်ပွႆးႁႅဝ်ၵေႃႈ မီးၵူၼ်းၼွၵ်ႈဝၢၼ်ႈၼွၵ်ႈမိူင်း ပိူၼ်ႈမႃးလႄႇမႃးဢႅဝ်ႇဝႃႈသင်ဝႃႈၸိူင်ႉၼႆၼႆၶႃႈ။ မၼ်းႁဵတ်းႁႂ်ႈငိုၼ်းၼႆႉ မၼ်းမီးလွင်ႈၸၢႆႇငိုၼ်းၸၢႆႇတွင်းဝႃႈ ငိုၼ်းၼႆႉ မၼ်းပၼ်ႇမၼ်းမုၼ် ႁဵတ်းႁႂ်ႈၵူၼ်းၼႂ်းပိုၼ်ႉတီႈပိူၼ်ႈလႆႈငိုၼ်းၼၼ်ႉၼႃႇၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ပေႃးဝႃႈၵူၼ်းမႃးလႄႇမႃးဢႅဝ်ႇၼႆၵေႃႈ ၵူၼ်းတီႈဢၼ်ႁဵတ်းၵၢၼ်ပၢႆးမၢၵ်ႈမီး ၵဵဝ်ႇၵပ်းလွင်ႈႁူင်းလိုဝ်ႈသဝ်းဝႃႈ ႁူင်းႁႅမ်းဝႃႈ ပႃးၸဵမ်သႅင်ႇလၢၼ်ႉဝႃႈ ဢူဝ်ႈ လၢႆတီႈလၢႆတၢင်းၼႆႉ ပေႃးဝႃႈမီးၵူၼ်းမႃးလိုဝ်ႈၵေႃႈ ပိူၼ်ႈၵေႃႈလႆႈငိုၼ်း ငိုၼ်းၶဝ်ႈၼၼ်ႉၶႃႈၼႃႇ။ ၸဝ်ႈသႅင်ႇၸဝ်ႈလၢၼ်ႉၶဝ်ၵေႃႈ မီးငိုၼ်းၶဝ်ႈၶႃႈ၊ ပေႃႈၵႃႉမႄႈၶၢႆၵေႃႈ မီးငိုၼ်းၶဝ်ႈ၊ ငိုၼ်းၼႆႉမၼ်းၶဝ်ႈၸိူင်ႉၼႆ ပိူၼ်ႈၵေႃႈဢွၼ်ၵၼ်ၸူမ်းသိူဝ်းၶႃႈၼေႃႈ။ ႁႄႉလႄႈ ႁဝ်းၶႃႈတေႁၼ်လႆႈဝႃႈ ပေႃးဝႃႈပိူၼ်ႈႁဵတ်းပွႆးၼႆ ပိူၼ်ႈတေႁဵတ်း 1 ပီလႆႈ သွင်ပွၵ်ႈႁႃႉ သၢမ်ပွၵ်ႈႁႃႉ၊ ပေႃးႁဵတ်းၼိုင်ႈပွၵ်ႈၵေႃႈ တေႁဵတ်းယႂ်ႇဢိတ်းႁဵတ်းၼႆၼေႃႈ။ ဢထိၵပိူင်လူင်မၼ်းၼႆႉ ပိူၼ်ႈတေယိူင်းဢၢၼ်းလႄႈ မုင်ႈၸူးႁႂ်ႈၵူၼ်းၼွၵ်ႈမိူင်းၶဝ် ၸၢင်ႈမႃးလႄႇမႃးဢႅဝ်ႇႁဵတ်းၼႆၼႆႉၼႃႇ။ ပေႃးဝႃႈၵူၼ်းၼွၵ်ႈမိူင်းပိူၼ်ႈမႃးၼႆၵေႃႈ ငိုၼ်းၼႆႉမၼ်းၶဝ်ႈဢႃႇ၊ ဢထိၵပိူင်လူင်မၼ်းၼႆႉ ပိူၼ်ႈတေတူၺ်းၸိူင်ႉၼႆၼေႃႈ ပီႈၼွင်ႉၼေႃႈ ၸင်ႇဝႃႈၼၼ်ၶႃႈ။ လွင်ႈတၢင်းမၼ်းၼႆႉတႄႉ ပဵၼ်ႁဵတ်းၼႆယဝ်ႉၼႆၶႃႈဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ၊ ပၼ်ႁႅင်းၸႂ်ထွမ်ႇၶႃႈယူႇတႃႇသေႇၶႃႈ။ ဢေႃႈၶႃႈ လီတႄႉၶႃႈ။ မႃးထႅင်ႈၶႃႈ၊ ပေႃးဝႃႈၵူဝ်ၵၢၼ်ယၢပ်ႇတုၵ်ႉၶလေႃးၵ ႁႂ်ႈၶဝ်ႈထမ်းၵၢၼ်သႃႇသၼႃႇၶႃႈၼႆၼေႃႈ ဝႃႈၼၼ်ၶႃႈႁႃႉ။ ထမ်းၵၢၼ်သႃႇသၼႃႇၼႆၵေႃႈ တေလႆႈဝႃႈ မၼ်းၵေႃႈမီးၼႃႈတီႈပုၼ်ႈၽွၼ်းယူႇၶႃႈၼႃႇ ၸင်ႇဝႃႈၼၼ်ၶႃႈ။ မိူၼ်ၼင်ႇသင်ႇၶၸဝ်ႈၼေႃႈ ၸဝ်ႈသၢင်ႇ ပႃးၸိူင်ႉမႄႈၶၢဝ်ၼႆၵေႃႈ ၵၢင်ၼႂ်ၸဝ်ႉၸဝ်ႉၵေႃႈ သမ်ႉပေႃးလႆႈတိုၼ်ႇယဝ်ႉၶႃႈၼေႃႈ။ တိုၼ်ႇမႃးယဝ်ႉၵေႃႈ မီးၼႃႈတီႈပုၼ်ႈၽွၼ်း ႁဵတ်းၸိူင်ႉၼႆၼေႃႈ လႆႈႁဵတ်းလႆႈသၢင်ႈ လၢႆၸိူဝ်ႉလၢႆမဵဝ်းၼႆၶႃႈၼႃႇ။ လွင်ႈၼႆႉ သင်ဝႃႈၶႂ်ႈသျႄးၼႄ ၶႂ်ႈၼႄၼႆၵေႃႈလႆႈၼႆၶႃႈၼေႃႈ။ ဢမ်ႇၸႂ်ႈလႄႈဝႃႈ ဢူဝ်ႈ တိုဝ်းၵမ်သႃႇသၼႃႇ လႆႈယူႇ ဢမ်ႇလႆႈႁဵတ်းသင်ၼႆ မၼ်းၵေႃႈဢမ်ႇၸႂ်ႈၼေႃႈ ၸင်ႇဝႃႈၼၼ်ၶႃႈ။ ၸင်ႇမၼ်းမႅၼ်ႈမိူၼ်ၸိူင်ႉဢၼ်ၶႃႈဝႃႈၼႆၶႃႈၼေႃႈ။ ၼႃႈတီႈပုၼ်ႈၽွၼ်း ဢၼ်ဝႃႈၼႆႉတႄႉၵေႃႈ ဢမ်ႇဝႃႈတေယူႇၼႂ်းတွၼ်ႈလႂ်ၵေႃႈယဝ်ႉ မၼ်းၵေႃႈမီးယူႇႁင်းၽႂ်ႁင်းမၼ်းၼႆၶႃႈၼေႃႈ။ မၼ်းယူႇတီႈဝႃႈ ႁဝ်းတေႁပ်ႉၼႃႈတီႈပုၼ်ႈၽွၼ်းႁဝ်းၶႃႈၼၼ်ႉ လႆႈၵႃႈႁိုဝ် လႆႈၼမ်လႆႈဢေႇၵႃႈႁိုဝ် ၼႆၼၼ်ႉယဝ်ႉၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၶွပ်ႈၸႂ်လႆႈႁူႉ ၶၢဝ်ႇငၢဝ်းလွင်ႈလူဝ်ႇလႆႈၾၢင်ႉ မိူဝ်ႈၼုင်ႈၶူဝ်းမႂ်ႇၶႃႈၼႆၼေႃႈ။ ဢေႃႈၶႃႈ ယိၼ်းလီၶႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်လွင်ႈၸမ်တူဝ်ၶႃႈၼေႃႈ။ မၢင်ပွၵ်ႈႁဝ်းသိုဝ်ႉၶူဝ်းမႂ်ႇမႃး ႁဝ်းဝူၼ်ႉဝႃႈ ဢလူဝ်း ၶူဝ်းမႂ်ႇလူင်တေသၵ်းႁဵတ်းသင်ႁဵတ်းၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ဢလူဝ်း ႁဝ်းတႄႉ ယႃႇပေဝႃႈ ၾႃႉၽႃႇလႃႈ ယိၼ်းသဵင်ၾႃႉလင်မႃးႁႅင်းလႄႈ ႁၼ်သၢႆၾႃႉမႅပ်ႈ ၼမ်လိူဝ်ၵူၺ်းၵေႃႈ ၵူဝ်ပေႃးဢမ်ႇႁတ်းဢွၵ်ႇၼွၵ်ႈယဝ်ႉ။ ၼွင်ႉသၢႆမွၵ်ႇႁွမ် ဢမ်ႇၵူဝ်မိူၼ်ႁဝ်းႁႃႉဝႃႈ။ ၵူဝ်ဢေႃႈ ၵူဝ်ပေႉၸႂ်ယဝ်ႉၶႃႈ။ ၶႃႈသၢႆမွၵ်ႇႁွမ်ၼႆႉ ယၢမ်ႈမီးတူဝ်ထူပ်းၼႆႉ သၢမ်ပွၵ်ႈဢဝ်ယူႇၼေႃႈ။ လွင်ႈၵႆႉၵႆႉၶႆႈၼႄပၼ်ပီႈၼွင်ႉၶႃႈယူႇၶႃႈၼေႃႈ။ မိူဝ်ႈတႄႇမၼ်းတႄႉၵေႃႈ ဢမ်ႇပေႃးၵူဝ်ၵႃႈႁိုဝ်ၵူၺ်းၼႃႇ။ လင်လင်မႃးၼႆႉ ၵူဝ်ၼႃႇ ၵူဝ်တႄႉၵူဝ်ဝႃႈ မိူဝ်ႈ 2 ပီတီႈပူၼ်ႉမႃးၼႆႉၵူၺ်းၶႃႈၼေႃႈ ပဵၼ်ၶၢဝ်းလိူၼ်ၸိူင်ႉၼႆဝႃႈ ဝၢႆးလိူၼ် 5 ႁဵတ်းၼႆၶႃႈ။ ယၢမ်းမၢၵ်ႇႁဵပ်းတူၵ်း ဢလူဝ်း လီၵူဝ်လီၵၢၵ်ႇ ပေႉၸႂ်ၼႆၶႃႈၼေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ႁႂ်ႈယူႇလီၵတ်းယဵၼ် လွတ်ႈၽေးၵူႈလွင်ႈၶႃႈ။ ဢေႃႈၶႃႈ မိူၼ်ၵၼ်ၶႃႈ။ လွင်ႈၽေးသၽႃႇဝၼႆႉၵေႃႈ လီၾၢင်ႉၶႃႈၼေႃႈ။ မိူဝ်ႈၽုၵ်ႈၵေႃႈၼႃႇ ဢဝ်မိူဝ်ႈၼႆႉၵမ်းလဵဝ်ၼေႃႈ ဝၼ်းထီႉ 16 တေႃႇထိုင်ဝၼ်းထီႉ 20 ၼႆၶႃႈဝႃႈ မီးသၢႆငၢႆငဝ်းလၢႆးဝႃႈ လူမ်းလႅင်ႉလူင်ၸၢင်ႈၶဝ်ႈၼႆၶႃႈဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈၼႆၼေႃႈ။ လီတႄႉယဝ်ႉၶႃႈ တီႈပီႈၼွင်ႉၶႃႈ လႆႈၸႂ်ထွမ်ႇၶၢဝ်ႇထွမ်ႇငၢဝ်းၼႆၶႃႈၼႃႇ။ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ပေႃးဝႃႈၾူၼ်တူၵ်းတႄႉၵေႃႈ တေႁဵတ်းႁႂ်ႈတွင်ႉၾႃႉၼႆႉ ၸိုၼ်ႈသႂ်ဢိတ်းၼိုင်ႈၼႆၼေႃႈ။ ၸႂ်ႈယဝ်ႉၶႃႈ။ ပေႃးဝႃႈမၼ်းတူၵ်းယူဝ်းယူဝ်းတႄႉ ၶႅၼ်းယူႇၵူၺ်းၵႃႈဝႃႈ မိူဝ်ႈလဵဝ်တႄႉၵေႃႈ မၼ်းတေမီးပႃးလူမ်းၶႃႈၼႃႇ လူမ်းဝႃႈမၢၵ်ႇႁဵပ်းလႄႈ ၸိူင်ႉၼႆၶႃႈဢေႃႈ။ မႂ်ႇသုင်ၶႃႈ ႁႅင်းလူမ်းၸွင်ႇတေထိုင်မိူင်းတႆးပွတ်းၸၢၼ်းၶႃႈ။ ၶႃႈဝူၼ်ႉဝႃႈတႄႉ လႅပ်ႈတေထိုင်ယူႇၶႃႈဢေႃႈ။ ၾၢင်ႉဝႆႉၼႆႉလီၶႃႈၼေႃႈ။ ပေႃးဝႃႈမၼ်းဢမ်ႇထိုင်ၼႆ ၾၢင်ႉဝႆႉမၼ်းၵေႃႈဢမ်ႇၽိတ်းၼႆၶႃႈၼေႃႈ။ ဝူၼ်ႉဝႃႈတႄႉ လႅပ်ႈတေထိုင်ယူႇၶႃႈၼႃႇ။ ဢေႃႈ မၼ်းတေႁႅင်းဝႆႉၶႃႈ ပေႃးၵမ်းၼႆႉတႄႉ ႁဝ်းၶႃႈတႄႉ ၵျိူၵ်ႈသိုဝ်ႉၶမ်းဢေႃႈ။ ဢူဝ်း လီတႄႉယဝ်ႉၶႃႈ။ ၵူၼ်းတီႈဢၼ်လႆႈၸႂ်သိုဝ်ႉၶမ်းဝႆႉ မိူဝ်ႈၵႃႈၵွၼ်ႇပူၼ်ႉမႃးတႄႉ တေလႆႈဝႃႈသင်ႇထုၵ်ႇတႄႉယဝ်ႉၶႃႈၼႃႇ။ မႃးထႅင်ႈၶႃႈ မိူင်းတႆးႁဝ်းၼႆႉ ၶႄႇၵူၺ်း ၶဝ်ႈမႃးၵဝ်းမႃးဢူမ်ဢိူၼ်ႈတိၵ်းတိၵ်းၼႆၼႃႇ။ ဢေႃႈ ဝႃႈၼၼ်ၶႃႈၼေႃႈ။ ၼၼ်ႉယဝ်ႉၶႃႈ ဢၼ်တီႈၶႃႈႁဝ်းသၢႆမွၵ်ႇႁွမ် မႃးသျႄးၼႄပၼ်ပီႈၼွင်ႉၶႃႈၼႆႉတႄႉၵေႃႈ ၸွမ်းၼင်ႇတီႈဢၼ်မၼ်းပဵၼ်ၶၢဝ်ႇၼၼ်ႉၶႃႈၼႃႇၼေႃႈ မႃးပိုင်ႈၼႄပၼ်ၵူၺ်းဝႃႈ ၾၢႆႇၼၼ်ႉဝႃႈၸိူင်ႉႁိုဝ်ၽွင်ႈ ၾၢႆႇၼႆႉဝႃႈၸိူင်ႉႁိုဝ်ၽွင်ႈ ၸိူင်ႉႁိုဝ်ၽွင်ႈၼၼ်ႉၼႃႇၼႄႇ။ ပီႈၼွင်ႉၶႃႈႁၼ်ထိုင်ၸိူင်ႉႁိုဝ်ၼႆၵေႃႈ ယူႇတီႈပီႈၼွင်ႉၶႃႈ တႅပ်းတတ်းၼႄၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၵူၼ်းဢွၵ်ႇၶၢဝ်ႇဢၼ်ဝႃႈၼႆႉၶႃႈၼႃႇ ၵူၼ်းဢွၵ်ႇၶၢဝ်ႇဢမ်ႇၼၼ် ၵူၼ်းဢၢၼ်ႇၶၢဝ်ႇဢၼ်ဝႃႈၼႆႉ ပေႃးဢဝ်ၸွမ်းပိူင်မၼ်းဝႃႈယဝ်ႉၼႆ တေဢမ်ႇၸၢင်ႈပၼ်တၢင်းႁၼ်ထိုင်ၶႃႈၼေႃႈ။ မၼ်းၼင်ႇဝႃႈ ၽၢႆႇၼၼ်ႉလီဢေႃႈ ၽၢႆႇၼႆႉဢမ်ႇလီ ၽၢႆႇၼၼ်ႉထုၵ်ႇဢေႃႈ ၽၢႆႇၼႆႉဢမ်ႇထုၵ်ႇၼႆ မၼ်းဢမ်ႇၸၢင်ႈလၢတ်ႈၼႆၶႃႈဢေႃႈ။ ၵွပ်ႈၼၼ်လႄႈ မီးၵူၺ်းၸၢင်ႈဢဝ်မႃးပိုင်ႈၼႄဝႃႈ ဢေႃႈ ၽၢႆႇၼၼ်ႉဝႃႈၸိူင်ႉၼႆၶႃႈ ၽၢႆႇၸိူင်ႉၼႆတႄႉဝႃႈၼႆဢေႃႈ ဝႃႈၼႆဢေႃႈ ၼႆၼၼ်ႉၼႃႇ။ ပီႈၼွင်ႉႁဝ်းၶႃႈ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်ဝႃႈလႆႈႁႄႉၼႃႇ ပဵၼ်ႁဵတ်းၼၼ်ၶႃႈ။ မႃးထႅင်ႈၶႃႈ ႁပ်ႉထွမ်ႇၶၢဝ်ႇငၢဝ်းယူႇၵူႈဝၼ်းၶႃႈ။ ဢေႃႈၶႃႈ လီတႄႉယဝ်ႉၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ပီႈႁဝ်းၶႃႈ တႅမ်ႈမႃးလိၵ်ႈၶႄႇၼႆၶႃႈၼေႃႈ တႅမ်ႈမႃးဝႃႈၸိူင်ႉႁိုဝ်ၼႆ တေယွၼ်းဢၢၼ်ႇတူၺ်းဢိတ်းၼိုင်ႈၶႃႈလူးၼႆၼေႃႈ။ ပီႈႁဝ်းၶႃႈ တႅမ်ႈမႃးဝႃႈ ယိၼ်းၸူမ်းဝၢၼ်ႈမိူင်း တီႈဢၼ်ၵမ်ႉထႅမ်ၾၢႆႇပၢႆးၽုၵ်ႇသွမ်ႈ ပေႃးယဝ်ႉၵေႃႈ ပူၵ်းပွင်ပၼ် ၽဝၸၢတ်ႈပၢၼ်ၵူၼ်းမိူင်း ႁႂ်ႈတိူဝ်းလီၼႆၶႃႈၼေႃႈ။ မီးလွင်ႈပူၵ်းပွင် လွင်ႈၶိုၼ်ႈယႂ်ႇ လွင်ႈမႂ်ႇသုင်ယဝ်ႉၵေႃႈ ၵမ်ႉထႅမ်ပၼ်ႁႅင်း ႁႂ်ႈမီးလွင်ႈဢွမ်ႇလွမ်ႈၽွမ်ႉၵၼ်လႄႈ ၸိူင်ႉၼႆ ယိၼ်းၸူမ်းတႄႉၶႃႈၼႆၼေႃႈ။ ဢေႃႈၶႃႈ ၼၼ်ႉယဝ်ႉၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၵၢပ်ႈပၢၼ်မိူဝ်ႈလဵဝ်ၼႆႉ ၵူၼ်းဝၢၼ်ႈၵူၼ်းမိူင်းၼႆႉၶႃႈၼႃႇ ဢမ်ႇဝႃႈတေပဵၼ်ၵူၼ်းၶိူဝ်းဢီႈသင် ယူႇသၢင်ႈသဝ်းဝႆႉတီႈလႂ်ၵေႃႈယဝ်ႉၶႃႈၼေႃႈ ဢၼ်လူဝ်ႇႁႅင်းၼႃႇဢႃးလႃးတႄႉၵေႃႈ လွင်ႈၸၢင်ႈယူႇသၢင်ႈသဝ်းလႆႈ ၼင်ႇလွတ်ႈၽေး ပေႃးယဝ်ႉၵေႃႈ ၸၢင်ႈႁဵတ်းၵိၼ်ႁႃၵိၼ်လဵင်ႉတွင်ႉလႆႈ ၸိူင်ႉၼႆၼေႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႆႈၼႃႇၶႃႈၼႆၼေႃႈ။ ဢူဝ်ႈ ပွင်ႇၸႂ်ၶႃႈဢေႃႈ မႆႈတႄႉၼေႃႈ။ မိူဝ်ႈလဵဝ်တီႈၶႃႈ သၢႆမွၵ်ႇႁွမ်ယူႇၵေႃႈ ထိုင်မႃးၶၢဝ်းမႆႈယဝ်ႉၶႃႈၼႃႇ။ ၼႂ်းဝၼ်းမိူဝ်ႈၼႆႉ ဝၼ်းထီႉ 10 ဝၼ်းမိူဝ်ႈၼႆႉၼေႃႈ ဝၼ်းမိူဝ်ႈၼႆႉၼႆႉ တၢင်းမႆႈၼႆႉ 19 ထိုင် 20 ပၢႆတီႇၵရီႇ ၸိူင်ႉၼႆၶႃႈဢေႃႈၼေႃႈ။ မႃးထႅင်ႈၶႃႈ လၢၵ်ႇလၢႆးတႄႉၶႃႈ မိူင်းၵူၼ်းလူင်ၼႆႉ လၢၵ်ႇလၢႆးယူႇၼေႃႈ ၾႃႉၽႃႇမႃးၼိူဝ်ၸိၵ်းလွႆၼၼ်ႉၶႃႈၼႃႇ။ မႃးထႅင်ႈၶႃႈ မႂ်ႇသုင်ၵၢင်ဝၼ်း ထွမ်ႇၶၢဝ်ႇငၢဝ်းယူႇတႃႇသေႇၼႆၶႃႈဢေႃႈ။ မၢင်ပွၵ်ႈ ၶိင်ႇၶၢဝ်းယၢမ်းၼႆႉၵေႃႈ မၢင်ပွၵ်ႈမၢင်လႂ်ၵေႃႈ ဢမ်ႇၵႂၢင်ႈဢိတ်းၼႆ ၼႆၵေႃႈ ယွၼ်းၼွမ်းဢိတ်းၼေႃႈ။ မိူၼ်ၸိူင်ႉမိူဝ်ႈလဵဝ်ၼႆႉ ပဵၼ်ၵၢင်ၼႂ် ဝၼ်းထီႉ 16 တီႈမိူင်းတႆး မိူင်းထႆး မိူင်းႁူမ်ႈတုမ်ၼေႃႈ။ ပေႃးဝႃႈပဵၼ်တီႈၶႃႈယူႇသမ်ႉ ပဵၼ်ၵၢင်ၶမ်ႈ ဝၼ်းထီႉ 15 ၸိူင်ႉၼႆၼႆႉ။ မႃးထႅင်ႈၶႃႈ ပၢင်ႇလႅင်းသႂ် ႁပ်ႉထွမ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈႁပ်ႉထွမ်ႇပၼ်ႁႅင်းလႄႈ တွင်ႈတၵ်ႉမႃးၶႃႈၼေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ထွမ်ႇၶၢဝ်ႇယူႇၵူႈဝၼ်းၶႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်တႄႉၶႃႈ။ မႃးထႅင်ႈၶႃႈၼေႃႈ ၼမ်ႉတေၵတ်းၼႃႇယူႇၼေႃႈၼႆ။ ၸႂ်ႈဢေႃႈ ၸႂ်ႈဢေႃႈ။ ပေႃးဝႃႈမၼ်းၵတ်းၼႆ မၼ်းပဵၼ်ၼမ်ႉၶႅင်လူင်းဝႆႉ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈမၼ်းထိုင်ၶိင်ႇၶၢဝ်းႁွၼ်ႉမႆႈမႃးၵေႃႈ ၼမ်ႉၵေႃႈမၼ်းတႄႇၸိူမ် ၸိူင်ႉၼႆၶႃႈၼႃႇ။ မႃးထႅင်ႈၶႃႈ မူႇၸေႊ ထွမ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈ မွင်းပႂ်ႉထွမ်ႇယူႇၵူႈဝၼ်း။ ဢူဝ်းႁူဝ်း လႆႈထွမ်ႇလႆႈငိၼ်းၸိူင်ႉၼႆၵေႃႈ ပဵၼ်ဢၼ်မီးႁႅင်းၸႂ်တႄႉတႄႉၶႃႈ။ ထွမ်ႇတႃႇသေႇၶႃႈ ၼႆၼေႃႈ။ ဢေႃႈၶႃႈ လီတႄႉၶႃႈ။ မႃးထႅင်ႈၶႃႈ ယူႇတီႈၼမ်ႉၸၢင်သေ ထွမ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပီႈၼွင်ႉၼမ်ႉၸၢင်ႁဝ်းၼႆၼေႃႈ။ ဝဵင်းၼမ်ႉၸၢင်ၼႆႉ ပဵၼ်ဝဵင်းတီႈၶႃႈႁဝ်းသၢႆမွၵ်ႇႁွမ်ၵႆႉၽႅဝ်ၶႃႈၼႃႇ။ ၵေႃႈၶုၵ်းၸႂ်လႆႈၶႂ်ႈၸႂ်ထိုင်ၵူႈၵေႃႉၶႃႈၼေႃႈ ပီႈပီႈၼွင်ႉၼွင်ႉႁဝ်း တီႈဝဵင်းၼမ်ႉၸၢင်ၼႆႉၶႃႈ။ မိူဝ်ႈလဵဝ်တႄႉၵေႃႈ တေလႆႈဝႃႈ ႁိုင်ယဝ်ႉၶႃႈၼေႃႈ လႆႈၶိုၼ်းၽႅဝ်လႆႈၶႃႈၼႃႇ။ မႃးထႅင်ႈၶႃႈ ယူႇတီႈၼမ်ႉလၼ်ႈသေ ထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ ပေႃးဝႃႈလၢတ်ႈၵႄႈလွင်ႈၼမ်ႉလၼ်ႈၼႆႉၵေႃႈ ၶုၵ်းၸႂ်လႆႈ သႃႇသူမ်ႈသႃႇၶူမ်။ ပိူၼ်ႈဝႃႈ သႃႇသူမ်ႈသႃႇၶူမ် ၼမ်ႉလၼ်ႈၼႆႉ ၸိုဝ်ႈသဵင်ယႂ်ႇၼႆၶႃႈ ၸွင်ႇမႅၼ်ႈၶႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႆႈပႅတ်ႈ မႆႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃး ၵဵဝ်ႇၵပ်းပႃးလွင်ႈၾႆးမႆႈၼႆႉၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ငဝ်းလၢႆးလုမ်ႈၾႃႉၵေႃႈ ပဵၼ်ဢၼ်လီသူၼ်ၸႂ်တႄႉၼႆၼေႃႈ။ ဢေႃႈၶႃႈ ၸႂ်ႈယဝ်ႉၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ သၢႆမွၵ်ႇႁွမ်ယူႇမိူင်းပိူၼ်ႈၵေႃႈ ၶႅမ်ႉယူႇမဵဝ်းၼိုင်ႈ ဢမ်ႇႁဵတ်းၸွမ်းၾိင်ႈထုင်း ဢမ်ႇႁဵတ်းၸွမ်းၾိင်ႈထုင်းပိူၼ်ႈၵေႃႈ လႆႈႁဵတ်းၸွမ်းပၵ်းပိူင်ပိူၼ်ႈလွင်ႈလဵဝ်ၵူၺ်း။ ယူႇမိူင်းႁဝ်းၼႆႉ လွင်ႈမၼ်းၼမ်တႄႉတႄႉယဝ်ႉၶႃႈ။ ဢေႃႈ ဝႃႈၼၼ်ၼေႃႈ ပွင်ႇၸႂ်တႄႉၶႃႈဢေႃႈ ပီႈသၢဝ်ႁဝ်းၶႃႈ တီႈတႅမ်ႈမႃးၸိူင်ႉၼႆၶႃႈၼႃႇ။ ႁဵတ်းသင်ၼႆ ၶႃႈသၢႆမွၵ်ႇႁွမ်ၼႆႉ ပဵၼ်သမ်ႉဝႃႈ ၶႃႈတေယူႇတၢင်ႇတီႈတၢင်ႇႁၢင်ၼႆ ဝႃႈၼႆသေတႃႉၵေႃႈ ၵူၺ်းၵႃႈဝႃႈ လွင်ႈပိူင်ပဵၼ်ၼႂ်းမိူင်းႁဝ်းၼႆႉ ၶႃႈၵေႃႈၶတ်းၸႂ်လဵပ်ႈႁဵၼ်းယူႇၶႃႈၼေႃႈ။ ယဝ်ႉၶႃႈၵေႃႈပွင်ႇၸႂ်ပီႈၼွင်ႉႁဝ်းၶႃႈဢေႃႈၼႃႇ။ ဢမ်ႇဝႃႈတေပဵၼ်လွင်ႈဢီႈသင်ၵေႃႈယဝ်ႉၶႃႈၼေႃႈ ပေႃးတူဝ်ယၢင်ႇပိူင်တႅၵ်ႈမၼ်းၼႆ လွင်ႈပွႆးၼႆႉ မိူၼ်ၸိူင်ႉၼင်ႇ ပွႆးၼႆႉမၼ်းၼမ်ၼႃႇၶႃႈ သင်သင်ၼႆ မၢင်ၵေႃႉၵေႃႈတေႁၼ်ထိုင်ဝႃႈ ဢမ်ႇပေႃးၶႂ်ႈၵႂႃႇၼႆ ၵူၺ်းၵႃႈပေႃးဢမ်ႇၵႂႃႇၵေႃႈ သမ်ႉဢမ်ႇၸၢင်ႈၶႃႈၼေႃႈ။ သမ်ႉတေၺႃးပိူၼ်ႈဝႃႈ ဢူဝ်း တူၺ်းလူး ၵူၼ်းႁိူၼ်းၼၼ်ႉၼႃႇ ဢမ်ႇပၼ်လွင်ႈႁူမ်ႈမိုဝ်း ႁိူၼ်းလင်ၼၼ်ႉၼႃႇ ႁဵတ်းၸိူင်ႉၼၼ် ႁဵတ်းၸိူင်ႉၼႆဢႃႈၼႆ မၼ်းၵေႃႈသမ်ႉမီးၸိူင်ႉၼႆမႃးၼၼ်ႉၶႃႈၼႃႇၼေႃႈ။ ၵွပ်ႈၼၼ်လႄႈ ပွင်ႇၸႂ်ၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ဢီႇရၢၼ်းလႄႈတင်း ယေႇၼၢၼ်ႇ မၼ်းဢမ်ႇၸႂ်ႈဢၼ်လဵဝ်ၵၼ်ၶႃႈ။ ယေႇၼၢၼ်ႇဢၼ်ဝႃႈၼၼ်ႉ မၼ်းပဵၼ်ၵႂၢမ်းၶႄႇၶဝ်ႁွင်ႉၵူၺ်းၶႃႈ။ တႆးႁဝ်းႁွင်ႉဝႃႈ မိူင်းဝႅတ်ႉၼၢမ်း ဝႅတ်ႉၼၢမ်း ၾၢႆႇမၢၼ်ႈၶႃႈ။ ဢေႃႈ ဝႃႈၼၼ်ၼေႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းတႄႉၶႃႈ ယိၼ်းၸူမ်းၼမ်ၼမ် တီႈၽိူမ်ႉထႅမ်ၶေႃႈမုၼ်းမႃးၶႃႈၼႃႇ။ မိူဝ်ႈလဵဝ်တႄႉၵေႃႈ ႁူႉပွင်ႇၵႂႃႇယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၸိူင်ႉၼႆယဝ်ႉၶႃႈ။ တီႈဢၼ်ၶႃႈသၢႆမွၵ်ႇႁွမ်ၵႆႉ ထၢမ်ဝႃႈ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ် ၽွမ်ႉၽိူမ်ႉထႅမ်ၶေႃႈမုၼ်းမႃးလႆႈၼႆၶႃႈၼေႃႈ။ ႁဝ်းၶႃႈ လႅၵ်ႈလၢႆႈတၢင်းႁူႉတၢင်းႁၼ်ၵၼ်ၼၼ်ႉၶႃႈၼႃႇၼေႃႈ။ ဢၼ်လႂ် ဢၼ်တီႈၶႃႈဢမ်ႇႁူႉၼႆႉၵေႃႈ မီးထႅင်ႈတင်းၼမ်ၶႃႈၼေႃႈ။ ဢၼ်တီႈပီႈၼွင်ႉၶႃႈႁူႉသေ ၶႃႈဢမ်ႇႁူႉလႄႈ ၸိူဝ်းၼႆႉၵေႃႈမီးၼႆ ယိၼ်းၸူမ်းတီႈၽိူမ်ႉထႅမ်ၶေႃႈမုၼ်းမႃးၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ မီးတၢင်းသိူဝ်းၵၼ်ၶႃႈၼေႃႈ။ မႂ်ႇသုင်ၶႃႈ။